မႂ်းၶိုၼ်းလႄႈ ဝႄႈတႃႇတၢင်ႇ။ ဝႄႈသမ်ႉ ဢမ်ႇမႃး မႄႈၵႂႃႇၽိုၼ်းလႄႈ။ ဢူဝ်ႇၶေႇ ယင်းလႆႈမူတ်း။ ဢူဝ်ႈ ၼေႃႈ။ Awesome. ဢဝ်မူတ်းၼေႃႈ မၼ်းယွမ်းမၼ်း ၼေႃႈ။ ၸွင်ႇလၢႆၶျဵၼ်းမႃးပေႃး။ ဢဝ်ဝႆႉဢႃႈ ဢၼ်ၼၼ်ႉ ပီႈၼႆႉ ဢဝ်ဝႆႉဢႃႈ ပၼ်ယိူင်ႈမႃးၼႆႉ။ ၵဝ်ႈယူႇ။ ထဝ်ႈလႂ်ၼေႃႈ မၼ်းၼေႃႈ။ ထူၺ်ႈယဝ်ႉ ထူၺ်ႈယဝ်ႉ။ တၢႆလႄႈ။ Help! Help! ဢိူဝ်ႈ ယူႇတီႈလႂ်ၵမ်ႈၽွင်ႈဝႃႈ။ ယူႇတတ်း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 ၼႃႇ။ မႃးဝူၼ်ႉႁူဝ်ဝႃႈ။ ဢေႃႈ ၸႂ်ႈမူတ်းလႄႈ။ ဢိူဝ်ႈ မုၼ်ၶဝ်မီးဢႃႈ။ Help! Marked a location. ၽူၼ်းႁူဝ် ၽူၼ်းႁူဝ်။ ၽူၼ်းႁူဝ်ၽႂ်။ တႃႇဢေႇ ၽႂ်လႄႈဝႃႈ။ တၢႆယဝ်ႉဝႆႉ။